ၶႃႈ ပီႈၼွင်ႉတူၺ်းထီႇဝီႇၶဝ်တင်းသဵင်ႈၶႃႈ။ မိူဝ်ႈပူၼ်ႉမႃး ၼႂ်းလိူၼ်ၸူႇလၢႆႇၼၼ်ႉ ယူႇတီႈၵေႃႇလီႇလၢႆးပတ်းပိုၼ်ႉ ႁဵဝ်ႇၵေႃႈ လႆႈႁွင်ႉပၢင်ၵုမ် ပုၼ်ႈတႃႇလႆႈလိူၵ်ႈပပ်ႉႁဵၼ်းလိၵ်ႈတႆး ပုၼ်ႈတႃႇတေသွၼ်ၼႂ်းႁူင်းႁဵၼ်းလူင်ပွင်ၸိုင်ႈမၢၼ်ႈၶဝ်။ ၵွပ်ႈပိူဝ်ႈၼၼ်လႄႈ လႆႈၽိတ်ႈမွၵ်ႇမႃးတီႈၵေႃႇလီႇလၢႆး လႄႈ ၾိင်ႈငႄႈတႆးၵဵင်းမႆႇ ၵဵဝ်ႇလူၺ်ႈလွင်ႈၼႆႉ ႁဝ်းၶႃႈၵေႃႈ လႆႈမီးတိုဝ်ႉတၢင်း ပုၼ်ႈတႃႇတေၵႂႃႇ တွင်ႈထၢမ် တူဝ်တႅၼ်း ဢၼ်ယူႇတီႈၵေႃႇလီႇလၢႆး လႄႈ ၾိင်ႈငႄႈတႆးၵဵင်းမႆႇ ၵႂႃႇၶိုၼ်ႈႁွတ်ႈမႃးၼၼ်ႉ ႁဝ်းၶႃႈၵေႃႈ လႆႈၵႂႃႇတွင်ႈထၢမ် ပီႈၼၢင်းၶမ်းဢိင် လွင်ႈဢၼ်ပီႈၼၢင်းၶမ်းဢိင် လႆႈၵႂႃႇၶိုၼ်ႈႁွတ်ႈမႃး ၸိူင်ႉၼၼ်ၶႃႈ။ ၶႂ်ႈမႃးယွၼ်းတွင်ႈထၢမ် ပီႈၶမ်းဢိင်ႁဝ်း လွင်ႈဢၼ်ပီႈၶမ်းဢိင် လႆႈၵႂႃႇၶဝ်ႈႁူမ်ႈပၢင်ၵုမ် လိၵ်ႈလၢႆး တီႈတၵုင်ႇၼၼ်ႉ ယဝ်ႉၵေႃႈ ႁိုဝ်လႄႈ လႆႈမီးတီႈတၢင်းလႆႈၶဝ်ႈႁူမ်ႈပၢင်ၵုမ် ပွၵ်ႈၵမ်းၼၼ်ႉၶႃႈ။ ဢေႃႈၶႃႈ ဢၼ်တၢင်းၽၢႆႇၸုမ်းပွင်ၵၢၼ် ၵေႃလိၵ်ႈလၢႆးလႄႈ ၾိင်ႈငႄႈတႆးတင်းလူင် ၸိုင်ႈမိူင်းမၢၼ်ႈၶဝ် မိူင်းတႆးပတ်းပိုၼ်ႉၼႆႉၵေႃႈ လႆႈၽိတ်ႈမွၵ်ႇမႃးတီႈၵေႃလိၵ်ႈလၢႆးလႄႈ ၾိင်ႈငႄႈတႆးႁဝ်းၶႃႈ လႄႈတင်းပီႈၼိုင်ႈၶႃႈၼေႃႈ လႄႈ တင်းႁဝ်းၶႃႈၸုမ်းပွင်ၵၢၼ်ၼႆႉၵေႃႈ လႆႈမႃးဢုပ်ႇဢူဝ်းတိူင်ႇပၢင်ၵၼ်သေလႄႈဝႃႈ ၽႂ်တေထုၵ်ႇလီၵႂႃႇ ၽႂ်တေတူဝ်ႈတၼ်းၵႂႃႇၼႆၼၼ်ႉၶႃႈၼႃႇၼေႃႈ။ ဢၼ်ထုၵ်ႇလီၵႂႃႇၼႆႉၵေႃႈ ၽူႈယႂ်ႇၵူၼ်းလူင်ႁဝ်းၶဝ်ၵေႃႈ ထုၵ်ႇလီၵႂႃႇယူႇၵူႈၵေႃႉ ၵူၺ်းၵႃႈ ႁႂ်ႈမၼ်းတူဝ်ႈဢမ်ႇတၼ်းၵၼ်ၼႆလႄႈ ၶဝ်ၵေႃႈလႆႈမီးတိုဝ်ႉတၢင်းသေလႄႈ လႆႈပဵၼ်တူဝ်တႅၼ်းသေလႄႈၵႂႃႇ မီးၶႃႈႁဝ်းလႄႈ တင်းၸၢႆးသၢမ်လႅင်း သွင်ၵေႃႉၶႃႈ။ ယဝ်ႉၵေႃႈ ၶၢဝ်းတၢင်းဢၼ်ပီႈႁဝ်းၶဝ်ၵႂႃႇတီႈတၵ်ႉၵူႈၼၼ်ႉ ၸွင်ႇမၼ်းမိူၼ်ၼင်ႇ ၸွင်ႇမၼ်းငၢႆႈမိူၼ်ၼင်ႇ ဢၼ်မုင်ႈမွင်းဝႆႉၶႃႈႁႃႉ။ ဢေႃႈ လွင်ႈဢွၵ်ႇၶၢဝ်းတၢင်းၼႆႉ ဢမ်ႇယၢပ်ႇၶိုတ်ႇၶႃႈ။ ဢွၼ်တၢင်းၼႆႉ ႁဝ်းၶႃႈၵေႃႈ ပေႃးဝႃႈလႆႈၽၢတ်ႇယၢၼ်ဝၢၼ်ႈမိူင်းမႃး 14 ပီၼေႃႈ 14 ပီသေယဝ်ႉလႄႈ မိူဝ်ႈၼၼ်ႉတႄႉ ပႆႇပေႃးထၢင်ႇႁၢင်ႈၼႆႉၼႃႇ။ မိူဝ်ႈတေဢွၵ်ႇတၢင်းၼႆႉ မွၵ်ႈသွင်ၶိုၼ်းၼႆႉ ၶႃႈၵေႃႈၼွၼ်းဢမ်ႇလပ်းၶႃႈၼႃႇ။ ဝႃႈတေပဵၼ်ၸိူင်ႉႁိုဝ် တေမီးတၢင်းယၢပ်ႇၶိုတ်ႇၸိူင်ႉႁိုဝ်ၼႆၶႃႈၼေႃႈ။ ပိူဝ်ႈၵႂႃႇတႄႉတႄႉတႄႉၵေႃႈ ဢမ်ႇပေႃးမီးတၢင်းယၢပ်ႇၶိုတ်ႇသင်ၼင်ႇၵဝ်ႇၶႃႈ။ ၽိူဝ်ႇၽႅဝ်တၢင်းၼႂ်းၼႆႉၵေႃႈ ၵွပ်ႈပိူဝ်ႈၶႃႈပဵၼ်ၸၢဝ်းၶိူဝ်းၼႂ်းမိူင်းမၢၼ်ႈ ၸၢဝ်းမိူင်းမၢၼ်ႈၼႆလႄႈ ၶဝ်ၵေႃႈယိပ်းမႃးပုင်ႇတိၼ်ႇမိူင်းမၢၼ်ႈသေလႄႈ ၶီႇႁိူဝ်းဝိၼ် လုၵ်ႉတီႈတႃႈၶီႈလဵၵ်းသေလႄႈ ၵႂႃႇတႃႈၵုင်ႈၶႃႈၼေႃႈ။ ၵူၺ်းၵႃႈ တၢင်းလွင်ႈၶီႇႁိူဝ်းဝိၼ်ၼႆႉၵေႃႈ လႆႈဝႃႈ ႁိုင်ၵႂႃႇဢိတ်းၼိုင်ႈၼေႃႈ။ ၶဝ်ႁႂ်ႈဝႃႈ ၶျႅၵ်ႉဢိၼ်ႇ ပၼ် ႁႂ်ႈထိုင်သၼၢမ်ၶူင်ႁိူဝ်းဝိၼ် 12 မူင်း ၼႆသေတႃႉၵေႃႈ ႁဝ်းၶႃႈၵေႃႈ ၶတ်းၸႂ်ၵႂႃႇ။ ၵူၺ်းၵႃႈ ၵႂႃႇပႂ်ႉႁဵတ်းၼႆ 3 မူင်း 15 မိၼိတ်ႉ ၸင်ႇၵွႆႈၶိူင်ႈဝိၼ်တေဢွၵ်ႇၶႃႈ။ ႁဝ်းၶႃႈၵေႃႈ လႆႈပႃးၵႂႃႇပပ်ႉႁဵၼ်းလိၵ်ႈတႆးတင်းၼမ်ၶႃႈၼေႃႈ။ ၶႂ်ႈမီးမွၵ်ႈ 30 ၸိူင်ႉၼႆၶႃႈ ဢၼ်ႁဝ်းၶႃႈၸႂ်ႉတိုဝ်းယူႇၸိူင်ႉၼၼ်ၶႃႈၼႃႇ။ ပပ်ႉလိၵ်ႈတႆးႁူဝ်သိူဝ်လႄႈသင် ပပ်ႉလိၵ်ႈတႆးဢၼ် ၵေႃပၢႆးပိင်ႇၺႃႇလႄႈ ၾိင်ႈငႄႈတႆးၼွင်ႉမိူင်းႁဝ်းၶဝ် ႁဵတ်းဢွၵ်ႇမႃး ဢၼ်ၶူးၶိူဝ်းသႅၼ်ဢွၼ်ႁူဝ်ၼမ်းၼႃႈႁဵတ်းမႃးၼၼ်ႉလႄႈသင်ၼႆ ပႃးၵႂႃႇၼႆႉ မိူဝ်ႈတႄႇမၼ်းတႄႉၵေႃႈ တူၵ်းၸႂ်ယူႇဢိတ်းၼိုင်ႈဝႃႈ ပိူၼ်ႈတေတရူတ်ႇသွပ်ႇႁႃႉ ပိူၼ်ႈတေၸႅတ်ႈႁႃႉၼႆၶႃႈၼေႃႈ။ ၵူၺ်းၵႃႈ ပပ်ႉလိၵ်ႈႁဝ်းၶႃႈၵေႃႈ ၽၢၼ်ႇၵႂႃႇလႆႈလီလီၼႆၶႃႈ။ ၶဝ်ၵေႃႈ ၸႂ်ၵတ်းၵႂႃႇဢိတ်းၼိုင်ႈ။ တႃႇတူဝ်ၶႃႈၶဝ်တႄႉၵေႃႈ ဢမ်ႇပေႃးမႆႈၸႂ်ၼေႃႈ။ ၵူၺ်းၵႃႈ မႆႈၸႂ်တႃႇပပ်ႉၼၼ်ႉၶႃႈၼႃႇၼေႃႈ။ ၵူဝ်မၼ်းမိူၼ်ဝၼ်းၼၼ်ႉၼႆၶႃႈၼေႃႈ။ ပပ်ႉလိၵ်ႈတႆးႁဝ်းၶႃႈၵေႃႈ လႆႈၵႂႃႇ ၽၢၼ်ႇၵႂႃႇလႆႈလီလီ။ ၶဝ်ၵေႃႈ ဢဝ်သႂ်ႇၼႂ်းၶိူင်ႈႁေ ပေႃးဝႃႈမီး ယႃႈမဝ်းၵမ်သင်သင်ၼႆၵေႃႈ ပူၼ်ႉၵႂႃႇ ပူၼ်ႉၵႂႃႇ။ ယဝ်ႉၵေႃႈ ထူင်ၶႃႈႁဝ်းၶဝ်ၸိူဝ်းၼႆႉၵေႃႈ ၶဝ်ၵေႃႈသႂ်ႇၼႂ်းၶိူင်ႈၵူၺ်းၶႃႈ။ ယဝ်ႉၶဝ်မႃးတူၺ်းၼႆႉ ပေႃးဝႃႈ ဢမ်ႇမီးမၢၵ်ႇပွမ်ႁႃႉ ဢမ်ႇမီး ၶိူင်ႈလၢင်ႉၼၵ်းႁႃႉ ယႃႈမဝ်းၵမ်ႁႃႉၼႆၵေႃႈ မၼ်းၵေႃႈပူၼ်ႉၵႂႃႇလီလီ။ တႃႇတေမႃးၵီႈတူၺ်းပပ်ႉႁဝ်းဝႃႈ ယဝ်ႉၵေႃႈ ဢႅပ်ႇၼင်ႁဝ်းဝႃႈသင်ဝႃႈ ၸိူင်ႉၼႆ တွင်ႈမီးငိုၼ်းၼွၵ်ႈမိူင်းႁႃႉ ၸိူင်ႉၼႆၵေႃႈ ဢမ်ႇမီးၶႃႈ။ ၶႃႈၵေႃႈ ပႃးငိုၼ်းထႆးၵႂႃႇယူႇ ၵေႃႈ ၶဝ်ၵေႃႈဢမ်ႇဝႃႈသင်။ ယဝ်ႉၵေႃႈ ၵူၺ်းၵႃႈ မၼ်းၵႂႃႇႁိုင်တီႈ ဢၼ်ဝႃႈ ႁဝ်းၶႃႈလႆႈၵႂႃႇပႂ်ႉၼၼ်ႉၶႃႈၼႃႇၼေႃႈ။ ပႂ်ႉတႄႇ 12 မူင်းပၢႆ တေႃႇထိုင် 3 မူင်း 15 မိၼိတ်ႉ ၶိူင်ႈမိၼ်ၸင်ႇလႆႈၶိုၼ်ႈၶႃႈၼေႃႈ။ ၽိူဝ်ႇၶိုၼ်ႈသမ်ႉဝႃႈ တေဢမ်ႇလႆႈၵႂႃႇယၢင်ႈၵုင်ႇၵမ်းလဵဝ်ၼႆၶႃႈဝႃႈ။ လႆႈၵႂႃႇတီႈၶူင်ႁိူဝ်းမိၼ်လႃႈသဵဝ်ႈ 10 မိၼိတ်ႉ ယဝ်ႉၵေႃႈ မႃးထိုင်တီႈၶူင်ႁိူဝ်းမိၼ်မၼ်းတလေး 10 မိၼိတ်ႉ ၵႂႃႇထိုင်ယၢင်ႈၵုင်ႇၼႆႉ 8 မူင်းၶိုင်ႈ ၸိူင်ႉၼႆၶႃႈ ၵၢင်ၶမ်ႈ။ 8 မူင်းၶိုင်ႈၶႃႈ။ ဢေႃႈ ၵွပ်ႈၼၼ် မၼ်းၵေႃႈ ၶၢဝ်းယၢမ်းမၼ်းႁိုင်ၼၼ်ႉၶႃႈၼႃႇၼေႃႈ။ ပေႃးမႃးၶဵင်ႇတူၺ်း ဢၼ်တၢင်းၼွၵ်ႈမိူင်းၶဝ်ၼႆႉ ပိူၼ်ႈၵေႃႈဢမ်ႇပၼ်ပူၼ်ႉ 10 မိၼိတ်ႉ ပိူၼ်ႈပူၼ်ႉၵေႃႈ ပိူၼ်ႈလႆႈ ယွၼ်းၼွမ်းတွင်းပၢၼ်ႇတႄႉတႄႉဝႃႈဝႃႈၶႃႈၼေႃႈ။ ဢၼ်တႄႉဝၢၼ်ႈမိူင်းႁဝ်းၶႃႈတႄႉၵေႃႈ မၼ်းၵေႃႈတိုၵ်ႉပဵၼ်ၼၼ်ယူႇၼႆၼၼ်ႉၶႃႈၼႃႇၼေႃႈ။ ဢၼ်ႁၢၼ်ႉၸႂ်ၵေႃႈမီး ဢၼ်ႁၢၼ်ႉၸႂ်ၵေႃႈမီး ဢၼ်ႁၢၼ်ႉၸႂ်တႄႉၵေႃႈ ၶဝ်ၵေႃႈၼပ်ႉယမ်ၵူၼ်းဢွၵ်ႇတၢင်းၼႆၶႃႈၼေႃႈ။ ၵေႃႈမင်ႇၵလႃႇပႃႈၼႆၵေႃႈ လၢတ်ႈလီလီငၢမ်းငၢမ်းၶႃႈ။ ဢေႃႈ ၸဝ်ႈၼႃႈတီႈၶဝ်ၵေႃႈ လၢတ်ႈတေႃႇႁဝ်းလီလီငၢမ်းငၢမ်း။ ယဝ်ႉၵေႃႈ ၽိူဝ်ႇပီႈၶမ်းဢိင်ၵႂႃႇၽႅဝ်တီႈယၢင်ႈၵူႈၵေႃႉၼၼ်ႉၼႆၵေႃႈ ၽႅဝ်ၼႂ်းပၢင်ၵုမ်ၼၼ်ႉ ၽၢင်ႁၢင်ႈပၢင်ၵုမ်ၼႆႉ ပဵၼ်ၸိူင်ႉႁိုဝ် ၶဝ်ႁၢင်ႈႁႅၼ်းဝႆႉၸိူင်ႉႁိုဝ်လၢႆမူတ်းၶႃႈ။ ဢေႃႈ ပၢင်ၵုမ်ၼႆႉ ၶႅမ်ႉဢေႃႈ။ ႁဝ်းၶႃႈၵႂႃႇၽႅဝ်ၵၢင်ၶမ်ႈၼႆၵေႃႈ ၶဝ်ႈၽၵ်းၼႆႉ ႁႅၼ်းဝႆႉၵမ်းလဵဝ်ၶႃႈ။ ၶဝ်ႈၽၵ်းၵေႃႈ ႁႅၼ်းဝႆႉၵမ်းလဵဝ်ယဝ်ႉလႄႈ ႁဝ်းၶႃႈလႆႈဢွၼ်ၵၼ်ၵႂႃႇၼွၼ်းတီႈသလွပ်ႇၶႃႈၼေႃႈ၊ သလွပ်ႇတီႈဝတ်ႉတႆးၵဝ်ႈလၵ်းၼႆႉၶႃႈ။ ၶဝ်ၸဝ်ႈၵေႃႈ ႁၢင်ႈႁႅၼ်းဝႆႉ ပေႃးဝႃႈၵူၼ်းမီး 200 ပၢႆၼႆၵေႃႈ ႁဝ်းၶႃႈၵေႃႈ ဢွၼ်ၵၼ်ၼွၼ်း မိူၼ်ပီႈမိူၼ်ၼွင်ႉၶႃႈၼေႃႈ။ ၼႂ်းႁွင်ႈၼိုင်ႈၵေႃႈ မၼ်းတေမီးၵူၼ်းမွၵ်ႈ မၢင်ႁွင်ႈၵေႃႈမီး 10 ၵေႃႉ မၢင်ႁွင်ႈၵေႃႈမီး 15 ၵေႃႉ ႁဵတ်းၼၼ်ၼႆလႄႈ ၸႅၼ်ႇၵၼ်ၼွၼ်းၵႂႃႇၶႃႈၼေႃႈ။ မၼ်းၵေႃႈမီးလွင်ႈၸမ်ၸႂ်ၵၼ်ၼႆၶႃႈ။ ၶဝ်ႈၽၵ်းၼႆၵေႃႈ ပဵင်းပေႃးၸႂ်။ မၼ်းတေမီးၸုမ်းမႃးမိူဝ်းႁုင်တူမ်ႈၵႅင်ၼႆၶႃႈ ၸုမ်းမွၵ်ႇပဝ်ႇႁွမ်ၼႆၶႃႈယဝ်ႉ။ ဢေႃႈ တေမီးၸုမ်းဢၼ်ၼၼ်ႉ ဢေႃႈၶႃႈ ပဵၼ် ၶဝ်ၵေႃႈၼိုင်ႈ ၶူဝ်းတႆးၵူႈၵေႃႉၶႃႈ မႃးမိူဝ်းႁုင်တူမ်ႈၵႅင် မီးၼမ်ႉၸႂ်တႄႉတႄႉၶႃႈ။ ၽိူဝ်ႇထႅင်ႈမိူဝ်ႈၽုၵ်ႈမႃးၼႆၵေႃႈ ဢွၼ်ၵၼ်ၼုင်ႈၶူဝ်းတႆးၵၼ်ႁေလႄႈ ၶဝ်ႈၵၢၼ်ၼႂ်းႁွင်ႈပၢင်ၵုမ်ၼႆၵေႃႈ ပဵၼ်တီႈလီ တေဝႃႈႁိုဝ် လီၸူမ်းသိူဝ်းတႄႉတႄႉ ပေႃးဝႃႈပီႈၼွင်ႉၵူႈၽၢႆႇၵူႈပႃႈၵူႈတၢင်း လႆႈမႃးၺႃးၵၼ်ၶႃႈ။ မီးပီႈၼွင်ႉတႆးၶမ်းတီႈ ပီႈၼွင်ႉတႆးလႅင် ပီႈၼွင်ႉတႆးၶိုၼ် တႆးလိုဝ်ႉ ၸိူင်ႉၼၼ်ၶႃႈၼႃႇၼေႃႈ။ ဢေႃႈ ႁႂ်ႈတူင်ႉတၵ်ႉၵၼ်ၼႆႉ တူင်ႉတၵ်ႉၵၼ် တေဢမ်ႇယဝ်ႉလႆႈ ပွၵ်ႈၼႆႉ ဢၼ်တၢင်းၽၢႆႇၸတ်းပၢင်ၵုမ်ၶဝ် သမ်ႉပေႃးလႆႈႁွင်ႉပဝ်ႇၶႃႈၼႆႉ။ မိူၼ်ၶႃႈၶႃႈၼႆႉၵေႃႈ ၼိုင်ႈၶႅၼ်းၼႃႇၶႃႈၼႃႇၼေႃႈ။ ၽၢတ်ႇၵႂႃႇၼႆႉ ၶႃႈၵေႃႈယၢမ်ႈယူႇမႃးတီႈၼႂ်းၵေႃလိၵ်ႈလၢႆးလႄႈ ပိင်ႇငႄႈတႆး ယၢင်ႇတႃႈၵုင်ႈၼႆႉၼေႃႈ။ 15 ပီၼႆႉ ဢမ်ႇႁၼ်ၵၼ်ၼႆ တႆးၵေႃႉၵဝ်ႇၵေႃႈလူဝ်ႇဢုပ်ႇ တႆးၵေႃႉမႂ်ႇၵေႃႈလူဝ်ႇဢုပ်ႇၼႆ ၸူမ်းၵၼ်ၶႃႈ။ ပဵၼ်ဢၼ် တိုဝ်ႉတၢင်း ယၢမ်ႈပႆႇလႆႈၶဝ်ႈပၢင်ၵုမ်ၼႆႉ ၶႃႈဝႃႈတႄႉ မႃးၼႆႉတႄႉ မၼ်းၵိုင်ႇတၢၼ်ႇတႄႉတႄႉယဝ်ႉၼႆ ၶႃႈၵေႃႈ မီးတၢင်းႁၼ်ထိုင်ၸိူင်ႉၼႆၶႃႈ။ ဢေႃႈၶႃႈ ယဝ်ႉၵေႃႈ မိူၼ်ၸိူင်ႉၼင်ႇဝႃႈ လွင်ႈဢၼ်လႆႈဢုပ်ႇၵုမ်ၵၼ်ၸိူဝ်းၼၼ်ႉၼႆႉ မၼ်းၸွင်ႇမၼ်း လွင်ႈႁၼ်ၸႂ်ဢႃႈ လွင်ႈႁၼ်ၸႂ် ယဝ်ႉၵေႃႈ လွင်ႈဢမ်ႇႁၼ်ၸႂ်ၼႆႉ ၸွင်ႇမီးၼႃႇၶႃႈ။ ဢေႃႈ ဢၼ်ၼႆႉၼေႃႈ သၽႃႇဝမၼ်းၶႃႈၼေႃႈ။ ဢေႃႈၶႃႈ မၼ်းတေမီးတင်းဢၼ်ႁၼ်ၸႂ်လႄႈ ဢမ်ႇႁၼ်ၸႂ်ၼႆၼၼ်ႉၶႃႈၼႃႇၼေႃႈ။ ႁၼ်ၸႂ်ၼႆၵေႃႈ ႁဝ်းၶႃႈလႆႈၵႂႃႇႁူႉ လႆႈၵႂႃႇထွမ်ႇ ၽူႈလူင်ႉလႅၼ်ႇႁဝ်းၶဝ် လၢတ်ႈၵႂၢမ်းၼႆၶႃႈၼေႃႈ။ တွၵ်ႇတႃႇသၢႆးဢွင်ႇထုၼ်းၶဝ် ၶူးသၢႆးၾႃႉႁဝ်းၶဝ် တွၵ်ႇတႃႇသၢႆးၶမ်းလဵၵ်းၼေႃႈ ၸဝ်ႈလုင်းၶုၼ်ထုၼ်းဢူးၶဝ်ၼႆႉ မႃးၸေးၶႃႈ။ ၵူၼ်းလူင်ၵေႃႈ ၵူႈၽၢႆႇၵူႈပႃႈၼႆႉ ၶႂ်ႈဝႃႈၸေးၵူႈၽၢႆႇဢဝ်ဢႃႈ ၽၢႆႇပႃႇတီႇၵၢၼ်မိူင်းၶႃႈၼေႃႈ ၽၢႆႇၵေႃလိၵ်ႈလၢႆးလႄႈ ၾိင်ႈငႄႈတႆးၼေႃႈ ယဝ်ႉၵေႃႈ ၽၢႆႇတၢင်းလူင်ပွင်ၸိုင်ႈၼႆၼၼ်ႉၶႃႈၼႃႇၼေႃႈ။ ၶႂ်ႈဝႃႈၶႃႈ ဢမ်ႇပႆႇယၢမ်ႈၺႃးႁေ ပွၵ်ႈတီႈဢၼ်မီးပီႈၼွင်ႉတႆးႁဝ်းၶႃႈ ၵူႈၽၢႆႇၵူႈၽၢၵ်ႇၼႆႉ မႃးၺႃးၵၼ် ႁၢၼ်ႉၸႂ်တီႈလႆႈၵႂႃႇထူပ်းၵူၼ်းၼမ်ၵူၼ်းလၢႆ ယဝ်ႉၵေႃႈ လႆႈႁၼ်တၢင်းဢွင်ႇမၢင်ႇ ပီႈၼွင်ႉတႆးႁဝ်း တၢင်းၽွမ်ႉၽဵင်ႇႁဝ်းၼေႃႈ။ ၵူၺ်းၵႃႈ ဢမ်ႇႁၢၼ်ႉၸႂ်ဝႃႈၼၼ်ၼႆ ပီႈၼွင်ႉမၼ်းမႃးၼမ်ၼႃႇ ဢႃႇလႃႇၶႃႈ ၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ၵူႈတီႈၵူႈၸႄႈဝဵင်းၼႆတႄႉၵေႃႈ မၼ်းၵေႃႈ လႆႈထွမ်ႇၶဝ်ၵေႃႈ ဢမ်ႇႁၢၼ်ႉၸႂ်။ ႁဝ်းၵႂႃႇဢုပ်ႇၼႆၵေႃႈ ႁဝ်းၵေႃႈ ဢမ်ႇပေႃးႁၢၼ်ႉၸႂ်ၼႆၼၼ်ႉၶႃႈၼႃႇၼေႃႈ။ မၼ်းၵေႃႈ ၶၢဝ်းယၢမ်းမၼ်းဢေႇၶႃႈ ၶၢဝ်းယၢမ်းၼႆႉ မီး 2 ဝၼ်းၵူၺ်း။ ဝၼ်းထီႉ 1 ၼႆႉ ႁဝ်းၶႃႈၵႂႃႇဢုပ်ႇၵၼ်လွင်ႈ ပပ်ႉႁဵၼ်းလိၵ်ႈတႆးၼၼ်ႉၶႃႈၼႃႇၼေႃႈ။ ဝၼ်းထီႉ 2 ၼႆႉ ႁႂ်ႈဢုပ်ႇၵၼ်လွင်ႈ ၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ၵူႈတူင်ႇဝဵင်း ၵူႈၸႄႈဝဵင်းၼႆႉ ၽႂ်ႁဵတ်းသင်ၽွင်ႈ ၽႂ်မီးပၼ်ႁႃၵၼ်ၽွင်ႈၼႆ မၼ်းမႃးလႅၵ်ႈပိၼ်ႇၵၼ်ၼႆၵေႃႈ ထွမ်ႇၵေႃႈ ဢမ်ႇဢိမ်ႇလႆႈၶႃႈ။ ဢီႈသင်ၼႆ ပၼ်ႁႃၵေႃႈ ၸုမ်းလႄႈၸုမ်းၵေႃႈ ဢမ်ႇမိူၼ်ၵၼ်ၼႆၼၼ်ႉၶႃႈၼႃႇၼေႃႈ။ မီးလွင်ႈၼၼ်ႉၶႃႈ။ ၶၢဝ်းယၢမ်းဢေႇၵႂႃႇလႄႈ ဢၼ်ႁဝ်းၸဝ်ႈၵေႃႈ ၶႂ်ႈလၢတ်ႈၼႆၵေႃႈ ဢမ်ႇလႆႈလၢတ်ႈတင်းသဵင်ႈၸိူင်ႉၼၼ်ၶႃႈ။ ယဝ်ႉၵေႃႈ ပၢင်ၵုမ်ဢၼ်ၼႆႉ မီးယိူင်းဢၢၼ်းသင် ယဝ်ႉၵေႃႈ လႆႈၸတ်းၶိုၼ်ႈၵၼ် ပီၼႆႉ။ ဢိတ်းဢၼ်ၼႆႉ ဢၼ်ထီႉၼိုင်ႈၼႆႉ ႁဝ်းၶႃႈဢွၼ်ၵၼ်မႃး ၶတ်းလိူၵ်ႈႁႂ်ႈပဵၼ် ၼမ်ႉၼိုင်ႈၸႂ်လဵဝ်ၵၼ်ႁေလႄႈ ဢုပ်ႇၵၼ်လွင်ႈ လိၵ်ႈတႆးႁဝ်းၶႃႈၵႂႃႇ ဝၼ်းတႃႇမိူဝ်းၼႃႈၼၼ်ႉၼႃႇၼေႃႈ။ မၼ်းဢိင်တီႈဢၼ် ၽွင်းလူင်ၽၢႆႇပိင်ႇၺႃႇမိူင်းမၢၼ်ႈ တွၵ်ႇတႃႇမျႃႉဢေးၼႆႉ မၼ်းပိုၼ်ၽၢဝ်ႇမိူဝ်ႈလိူၼ်ၸုၼ်ႇ ဝၼ်းထီႉ 15 ဝႃႈ တေပၼ်ဢၶႂၢင်ႉႁႂ်ႈလိၵ်ႈလၢႆးၽႃႇသႃႇ ၸၢဝ်းၶိူဝ်းၵူႈၶိူဝ်းၶိူဝ်းၼႆႉ သွၼ်လႆႈၼႂ်းႁူင်းႁဵၼ်းၵူၺ်းၵႃႈ ၼွၵ်ႈၶၢဝ်းယၢမ်း ၼွၵ်ႈၶၢဝ်းယၢမ်း ယဝ်ႉၵေႃႈ ႁဝ်းၶႃႈသမ်ႉ တေလႆႈမႃးဢုပ်ႇၼႂ်းမူႇၼႂ်းၸုမ်းႁဝ်းႁေ တေလႆႈတၢင်ႇထိုင်ၶိုၼ်း တီႈၶဝ်ၸဝ်ႈ ၶၢဝ်းတၢင်း 2 လိူၼ် ၼႆၼၼ်ႉၶႃႈၼႃႇၼႆႉ။ ၵွပ်ႈၼႆလႄႈ တႆးႁဝ်းၶႃႈၵေႃႈ ဢမ်ႇၶႂ်ႈတႅပ်းတတ်းၵႂႃႇ ၼႂ်းၵေႃႉသွင်ၵေႃႉ။ ၶေႃႈထီႉၼိုင်ႈၼႆႉၵေႃႈ ႁဝ်းၶႃႈလႆႈဢွၼ်ၵၼ်ၶတ်းလိူၵ်ႈ ၽူႈလူင်ႉလႅင်ႇလိၵ်ႈတႆးႁဝ်းၶႃႈ လိၵ်ႈလၢႆးတႆးႁဝ်းၶႃႈ 19 ၵေႃႉၼႆၶႃႈၼေႃႈ။ ၶေႃႈထီႉသွင်ၼႆႉၵေႃႈ ႁဝ်းၶႃႈ တုၵ်းယွၼ်းႁႂ်ႈလႆႈသွၼ်လိၵ်ႈၸၢဝ်းၶိူဝ်းၽႂ်မၼ်း ၼႂ်းၶၢဝ်းယၢမ်းႁဵၼ်း ႁူင်းႁဵၼ်းၼႆၶႃႈၼႃႇၼေႃႈ။ ႁဵတ်းသင်ၼႆ ႁဝ်းၶႃႈၵေႃႈဢုပ်ႇၵၼ်ဝႃႈ ၵေႃႈမီးၶေႃႈလီ ၶေႃႈဢမ်ႇလီၼၼ်ႉၶႃႈၼႃႇ။ ဢေႃႈၶႃႈ ဢၼ်ႁႂ်ႈလိၵ်ႈတႆးႁဝ်းၶႃႈၼႆႉ မီးၵႃႈၶၼ်ၼႆလႄႈ ၶဝ်ႈၵႂႃႇသွၼ်ၼႂ်းႁူင်းႁဵၼ်းၼႆၶႃႈ။ ၶေႃႈထီႉသၢမ်ၼႆႉၵေႃႈ ႁဝ်းၶႃႈလိူၵ်ႈဢဝ်ပပ်ႉလိၵ်ႈတႆးႁူဝ်သိူဝ် ယဝ်ႉၵေႃႈ ပပ်ႉလိၵ်ႈတႆး ပပ်ႉတၢင်ႇႁဵၼ်းလိၵ်ႈတႆး ဢၼ်ၵေႃလိၵ်ႈလၢႆးၾိင်ႈငႄႈတႆးလႃႈသဵဝ်ႈၶဝ်ႁဵတ်းသေလႄႈ ၶဝ်ၵေႃႈလူင်းသွၼ်ယူႇၼၼ်ႉ ဢၼ်ၼၼ်ႉၼႆႉ ဢိင်ဢဝ်တီႈ ပပ်ႉလိၵ်ႈတႆးႁူဝ်သိူဝ်သေလႄႈ မႃးမူၼ်ႉမႄးႁႂ်ႈမၼ်းပေႃးၶိုတ်းၵၢပ်ႈၶိုတ်းပၢၼ်မၼ်း ႁဵတ်းလႄႈ ႁဝ်းၶႃႈလႆႈဢဝ်ပပ်ႉသွင်ဢၼ်ၼၼ်ႉတၢင်ႇၵႂႃႇ။ ၵွပ်ႈပိူဝ်ႈသင်ၼႆ ပပ်ႉဢၼ် ပပ်ႉတၢင်ႇႁဵၼ်းလိၵ်ႈတႆးၼႆႉ ႁဝ်းၶႃႈၵေႃႈၸႂ်ႉတိုဝ်းၵၼ်ယူႇယဝ်ႉ ၼႂ်းမိူင်းၼႆႉ မၼ်းၵေႃႈ ႁဝ်းၶႃႈမႃးၶတ်းလိူၵ်ႈ ဢမၢတ်ႈၼၼ်ႉၶႃႈၼႃႇၼေႃႈ သမ်ႉလႆႈဢမၢတ်ႈၼမ်လိူဝ်ပိူၼ်ႈၼၼ်ႉၶႃႈၼႃႇ။ သေလႄႈ သမ်ႉထႅင်ႈဢၼ်ၼိုင်ႈ ပပ်ႉဢၼ်ၼႆႉၼႆႉ မၼ်းဢိင်မႃးတီႈပပ်ႉလိၵ်ႈတႆးႁူဝ်သိူဝ်။ ဢေႃႈၶႃႈ ပပ်ႉလိၵ်ႈတႆးႁူဝ်သိူဝ်ၼႆႉ မိူဝ်ႈ 1962 ၼၼ်ႉ လူင်ပွင်ၸိုင်ႈမိူင်းတႆးႁဝ်းၶႃႈ ၸဝ်ႈသၢႆမိူင်း ၶဝ်လႆႈမၵ်းမၼ်ႈဝႆႉသေလႄႈ မၼ်းပဵၼ်ပပ်ႉလိၵ်ႈဢၼ်ထုၵ်ႇတွင်ႈ ထုၵ်ႇမႅၼ်ႈၸွမ်းမၢႆမီႈ ပၵ်းပိူင်မႃးၼႆလႄႈ ႁဝ်းၶႃႈလႆႈတၢင်ႇၵႂႃႇသွင်ဢၼ်ၼၼ်ႉဝႃႈ ႁဝ်းၶႃႈတေလိူၵ်ႈဢဝ်ဢၼ်ၼႆႉၼႆၶႃႈၼေႃႈ။ သမ်ႉထႅင်ႈဢၼ်ၼိုင်ႈၵေႃႈ လႆႈတုၵ်းယွၼ်းဝႃႈ ၵူၼ်းၸၢဝ်းၶိူဝ်းၵူႈၸိူဝ်ႉၵူႈၶိူဝ်းၶိူဝ်းၼႆႉ လုၵ်ႈႁဵၼ်းၵူႈၶိူဝ်းၶိူဝ်းၼႆႉ ပႅၵ်ႉသမ်ႉဝႃႈ ႁဝ်းၵႂႃႇမီးတီႈမိူင်းလႂ် ဢိူင်ႇလႂ်သေတႃႉၵေႃႈ ႁႂ်ႈႁဝ်းလႆႈမီးသုၼ်ႇသွၼ်လိၵ်ႈၸၢဝ်းၶိူဝ်းၽႂ်မၼ်း။ မိူၼ်ၸိူင်ႉပီႈၼွင်ႉၶၢင်ၶဝ် မႃးယူႇၼႂ်းမိူင်းတႆးႁဝ်းၼႆၵေႃႈ ႁႂ်ႈၶဝ်လႆႈမီးလွင်ႈႁဵၼ်းသွၼ်လိၵ်ႈၶၢင်ၶဝ်။ တႆးႁဝ်းၵႂႃႇမီးတီႈမိူင်းယၢင်းၼႆၵေႃႈ ႁႂ်ႈႁဝ်းလႆႈသွၼ်လိၵ်ႈတႆးႁဝ်း လိၵ်ႈတႆးႁဝ်း ၸိူင်ႉၼၼ် ၸၢဝ်းၶိူဝ်းၽႂ်မၼ်းၼႆၶႃႈ။ ဢေႃႈ တၢင်းၼႆႉ ႁဝ်းၶႃႈၵေႃႈ တူၵ်းလူင်းၵၼ်ဝႃႈ ႁဝ်းၶႃႈဢွၼ်ၵၼ်မႃးလိူၵ်ႈဝႃႈ ပပ်ႉလိၵ်ႈတႆး ဢၼ်လူင်ပွင်ၸိုင်ႈ ၽွင်းလူင်ၶဝ်ပၼ်မႃးၼႆႉ မိူဝ်ႈတၢင်းၼႆႉ မၼ်းမီးပၼ်ႁႃယူႇဢၼ်ၼိုင်ႈဝႃႈ ၶဝ်ဢဝ်မႃးပပ်ႉလိၵ်ႈမၢၼ်ႈၼႆႉၶႃႈၼေႃႈ ႁႂ်ႈမႃးပိၼ်ႇပဵၼ်ၽႃႇသႃႇတႆးႁဝ်းၼႆႉၶႃႈၼေႃႈ။ ႁဝ်းၶႃႈၵေႃႈ ဢမ်ႇပႆႇပွင်ႇၸႂ် ပေႃးၼၼ်ၼႆ ႁဝ်းၶႃႈဢမ်ႇၽွမ်ႉ ပိူဝ်ႈတေဢဝ်လိၵ်ႈမၢၼ်ႈၼႆႉ မႃးပိၼ်ႇၽႃႇသႃႇတႆးသေလႄႈ တေလႆႈသွၼ်ၼႂ်းႁူင်းႁဵၼ်းၼႆႉ ဝႃႈလွင်ႈဝႆႉဝၢင်းသရႃႇ မၼ်းၵေႃႈဢမ်ႇမိူၼ်ၵၼ်၊ တူၼ်းသဵင်ၸိူဝ်းၼႆႉၵေႃႈဢမ်ႇမိူၼ်ၵၼ်။ မိူဝ်ႈၽွင်းဢၼ်မၢၼ်ႈၶဝ်တိုၵ်ႉၸႂ်ႉၵ ၵႃႇ ၵႃႈၼၼ်ႉ ႁဝ်းဝႃႈ ၺ ဢၶ်ႉၶရ တ တႃႇၼႆႉ တႆးႁဝ်းသမ်ႉပေႃးဝႃႈပဵၼ်လိူၼ်လႅင်းလႅင်းၼႆႉ မၼ်းပဵၼ် မိူဝ်ႈၽွင်းလုၵ်ႈဢွၼ်ႇၶဝ်တိုၵ်ႉၸႂ်ႉယူႇ သရႃႇဢႃၼၼ်ႉ ႁဝ်းၶႃႈလိၵ်ႈတႆးသမ်ႉပဵၼ်သရႃႇ တိုတ်ႉသွင်တၢၵ်ႇ ၼ ၽႅတ်ႈယဝ်ႉၼႆ လုၵ်ႈဢွၼ်ႇၼႆႉ မၼ်းတေၵၢင်ၼႆလႄႈ ႁဝ်းၶႃႈၵေႃႈ ဢမ်ႇယွမ်းႁပ်ႉ ပပ်ႉဢၼ်လူင်ပွင်ၸိုင်ႈၶဝ်ပၼ်မႃးၼၼ်ႉသေလႄႈ ႁဝ်းၶႃႈၵေႃႈ ဢုပ်ႇၵၼ်တႄႉတႄႉဝႃႈဝႃႈ ႁဝ်းတေၶတ်းၶၢင်ႉ ႁဝ်းတေသၢၼ်ၶတ်းပပ်ႉဢၼ်ၼၼ်ႉၼႆၶႃႈၼေႃႈ။ ၵူၺ်းၵႃႈ ႁဝ်းၶႃႈဢုပ်ႇၵၼ်ပႆႇတၼ်းယဝ်ႉ ႁဵတ်းလႄႈ ၽွင်းၼၼ်ႉ ႁူဝ်ပဝ်ႈလူင် ၸုမ်းႁူဝ်သိူဝ် ၸဝ်ႈၶုၼ်ထုၼ်းဢူးၵေႃႈ မီးတိုဝ်ႉတၢင်းလႆႈၵႂႃႇထူပ်းၵၼ်တင်းၽွင်းလူင် တွၵ်ႇတႃႇမျႃႉဢေးၼႆၶႃႈၼေႃႈ။ ႁဝ်းၶႃႈဢုပ်ႇၵၼ်ပွတ်းၼႂ် မၼ်းၸဝ်ႈၵေႃႈဢုပ်ႇဝႆႉဝၼ်းၼႆလႄႈ မိူဝ်ႈၽွင်းႁဝ်းၶႃႈတိုၵ်ႉဢုပ်ႇၵၼ်ၼၼ်ႉ မၼ်းၸဝ်ႈသိုပ်ႇၾူၼ်းမႃးဝႃႈ တွၵ်ႇတႃႇမျႃႉဢေးလၢတ်ႈဝႃႈၼႆဝႃႈ ႁဝ်းဢမ်ႇလႆႈလၢတ်ႈဝႃႈ သူတေလႆႈဢဝ်ပပ်ႉဢၼ်ၼႆႉလႄႈသွၼ်ၼႆဝႃႈ သူၶႂ်ႈဢဝ်ပပ်ႉဢၼ်လႂ်သွၼ်ၵေႃႈ ၵမ်ႈသူလႃႈၼႆဝႃႈ။ ၵူၺ်းၵႃႈ ဢၼ်ပပ်ႉဢၼ်သူတေသွၼ်ၼၼ်ႉ ၶႅၼ်းတေႃႈတၢင်ႇမႃးႁႂ်ႈႁဝ်းႁၼ်ဢိတ်းၼိုင်ႈၼႆဝႃႈ။ လႄႈ လွင်ႈဢၼ်ၼၼ်ႉ ႁဝ်းၶႃႈၵေႃႈ ပူင်ၸႂ်ၵႂႃႇၶႃႈ။ ယဝ်ႉၵေႃႈ မိူၼ်ၸိူင်ႉၼင်ႇဝႃႈ ဢၼ်ၶွတ်ႇၽွတ်ႈမႃး ပူႇလူင်လႅၼ်ႇ 19 ၵေႃႉၶဝ်ၼေႃႈ။ ယဝ်ႉၵေႃႈ ၶဝ်ၸိူဝ်းၼၼ်ႉ မီးပုၼ်ႈၽွၼ်းသင်လၢႆ ဢမ်ႇႁူႉၶႃႈ ပဵၼ်ပုၼ်ႈလၢႆႁႅင်းလၢႆ ဢမ်ႇႁူႉၶႃႈ။ ဢေႃႈၶႃႈ ၽူႈလူင်လႅၼ်ႇ 19 ၵေႃႉ ဢၼ်လိူၵ်ႈမႃးၼႆႉ မၼ်းၵေႃႈပႃးတင်း လိၵ်ႈတႆးၼိူဝ် လိၵ်ႈတႆးမၢဝ်း လိၵ်ႈတႆးၶမ်းတီႈ လိၵ်ႈတႆးလႅင် ၸိူဝ်းၼႆႉၶႃႈၼေႃႈ။ ပႃးတင်းတႆးၵူႈၶိူဝ်းၶိူဝ်း ယဝ်ႉၵေႃႈ မီးၽူႈလူင်လႅၼ်ႇၵမ်ႈၽွင်ႈ။ ယဝ်ႉၶဝ်ၸဝ်ႈၼႆႉ ၼိုင်ႈၼႆႉ ၶဝ်မီးပုၼ်ႈၽွၼ်း တေလႆႈၵပ်းသၢၼ်ၵၼ်တင်းလူင်ပွင်ၸိုင်ႈၶႃႈ။ ၼင်ႇႁိုဝ် လိၵ်ႈတႆးႁဝ်းၶႃႈၼႆႉ တေလႆႈသွၼ်ၼႂ်းၶႂၢင်တြႃးၼၼ်ႉ ၶဝ်တေလႆႈၵပ်းသိုပ်ႇၵႂႃႇ။ မိူၼ်ၸိူင်ႉႁဝ်းမီးၶေႃႈတုၵ်းယွၼ်းၼႆၵေႃႈ ၶဝ်ၸဝ်ႈတေတၢင်ႇၵႂႃႇ ယဝ်ႉၶဝ်တေလႆႈတိတ်းတၢမ်း ၶဝ်ၸဝ်ႈတေလႆႈတိတ်းတၢမ်းၸွမ်း။ ဢၼ်ထီႉသွင်ၼႆႉႁမ်ႉ ၼင်ႇႁိုဝ်လိၵ်ႈတႆးႁဝ်းၶႃႈ တေမီးမႃးပပ်ႉတၢင်းႁဵၼ်း ၸၼ်ႉ 2 ၸၼ်ႉ 3 ၸၼ်ႉ 4 ၸၼ်ႉ 5 မိူဝ်းၼႃႈထႃႈပႆၼၼ်ႉ ၶဝ်ၸဝ်ႈတေလႆႈဢုပ်ႇဢူဝ်းငူပ်ႉငီႉၵၼ်တင်း ၽူႈလူင်လႅၼ်ႇ ဢၼ်ပႃးၼႂ်း 19 ၵေႃႉၼႆႉ။ ႁဵတ်းသင်ၼႆ မၼ်းတေမီးၸဝ်ႈလုင်းတၢင်းၵႄးၶဝ် ၸဝ်ႈၼၢင်းၶိူဝ်းသႅၼ်ၶဝ် ၸဝ်ႈပိုၼ်ၶမ်းၶဝ် ၸိူဝ်းၼႆႉ ၶဝ်ၸဝ်ႈဢမ်ႇမႃးၶိုၼ်ႈႁွပ်ႈလႄႈၼႂ်းပၢင်ၵုမ်သေ ၵူၺ်းၵႃႈ ၶဝ်ယူႇတၢင်းၵႆသေလႄႈ ႁဵတ်းၵၢၼ်ယူႇၼႆႉ ၶဝ်ၸဝ်ႈတေလႆႈၵပ်းသိုပ်ႇၵပ်းသၢၼ်ၵၼ်သေလႄႈ မႄးဢုပ်ႇၵၼ် လွင်ႈလိၵ်ႈလွင်ႈလၢႆးၵႂႃႇမိူဝ်းၼႃႈၼႆဢေႃႈ။ ဢေႃႈၶႃႈ ၵေႃႈသိုပ်ႇသေၼႆႉၵေႃႈ မိူၼ်ၸိူင်ႉၼင်ႇဝႃႈ ဢၼ်ပပ်ႉဢၼ်ၼႆႉ ၸွင်ႇမၼ်းတေယိူင်းဢၢၼ်းဝႆႉဝႃႈ တေႁႂ်ႈမၼ်းၸႂ်ႉဢၼ်လဵဝ်ၵၼ်ၶႃႈ တီႈၵူႈတီႈတီႈၶႃႈႁႃႉ။ ဢၼ်ၼႆႉပႃး ၼႂ်းမိူင်းဢၼ်ၼႆႉၵေႃႈ ၵူႈတီႈတီႈၶႃႈ။ ဢေႃႈၶႃႈ ဢၼ်ၼႆႉပႃးၵမ်း ၶဝ်ၸဝ်ႈ 19 ၵေႃႉၼႆႉ ဢုပ်ႇၵၼ်ၶႃႈဢေႃႈ။ ပေႃးဝႃႈဢဝ်ၼႂ်းၼႂ်းပၢင်ၵုမ်ဝႃႈၼႆ ၵူၼ်းၼႆႉမၼ်းမႃးလၢႆတီႈလၢႆၽၢႆႇလၢႆတၢင်းၶႃႈၼေႃႈ။ မၢင်ၸုမ်းၼႆႉၵေႃႈ လႆႈဢဝ်ပပ်ႉတၢင်းႁဵၼ်း မႃးႁႃတူဝ်သေလႄႈသွၼ်ၵႂႃႇ။ မၢင်ၸုမ်းၼႆႉၵေႃႈ လႆႈဢဝ်ပပ်ႉတၢင်းႁဵၼ်း လိၵ်ႈတႆးႁူဝ်သိူဝ် ၼၼ်ႉသေလႄႈ တႅမ်ႈ သွၼ်ၵႂႃႇ။ မၢင်ၸုမ်းၼႆႉၵေႃႈ မၼ်းမီးလၢႆလၢႆပပ်ႉၶႃႈ။ တီႈသုတ်းၼႆႉ မၼ်းလႆႈမီးယူႇ ပပ်ႉၸၼ်ႉငဝ်ႈၼႆႉ မီးႁႃႈသႅၼ်းၶႃႈၼေႃႈ။ ၽႂ်ၵေႃႈသွၼ်ယူႇၼႂ်းပိုၼ်ႉတီႈႁင်းၽႂ်မၼ်းၼၼ်ႉၶႃႈၼေႃႈ။ ၶႃႈ ၵေႃႈၼႆလႄႈ မိူၼ်ႁဝ်းလုၵ်ႈဢွၼ်ႇႁဝ်း ယၢမ်ႈသွၼ်ဢၼ်လႂ်ယူႇၼႆၵေႃႈ ႁဝ်းတေၵႂႃႇပိၼ်ႇထႅင်ႈတၢင်ႇဢၼ်ၼႆၵေႃႈ တေယၢပ်ႇၽိုတ်ႇတႃႇလုၵ်ႈဢွၼ်ႇၶဝ်ၶႃႈ။ ဢၼ်ၼႆႉ ၶဝ်ၸဝ်ႈတေၵႂႃႇဢုပ်ႇဢူဝ်းၵၼ် ၵူၺ်းဝႃႈ ၸွင်ႇႁဝ်းတေပဵၼ်ပပ်ႉလဵဝ်ၵၼ်လႆႈ ၼၼ်ႉၵေႃႈ သွၼ်ၽႂ်သွၼ်မၼ်းႁေလႄႈ လိၵ်ႈတႆးႁူမ်ႈတူဝ်ၵူၺ်းၼႆႉ မိူၼ်ၸိူင်ႉလိၵ်ႈတႆးၶိုၼ်ၶဝ် လိၵ်ႈတႆးလိုဝ်ႉၶဝ်ၵေႃႈ သမ်ႉမီးယူႇၶႃႈလူး။ ဢေႃႈ လိၵ်ႈတႆးထူင်ငွၵ်ႈၶဝ်ၼႆႉၼေႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ။ ၶုၼ်ထုၼ်းဢူးၶႃႈၼေႃႈ လႆႈၵႂႃႇႁူပ်ႉလူင်ပွင်ၸိုင်ႈတဵင်ႈၸိင်ႇ ယဝ်ႉၵေႃႈ လွင်ႈႁဝ်းၶႂ်ႈတုၵ်းယွၼ်းႁႂ်ႈသွၼ်လိၵ်ႈၼႂ်းႁူင်းႁဵၼ်းၼၼ်ႉ ယဝ်ႉၵေႃႈ ပုၼ်ႈတႃႇတေဢဝ်လိၵ်ႈတႆးႁဝ်းသွၼ်ၼႂ်းႁူင်းႁဵၼ်းၼၼ်ႉ ဢမ်ႇပဵၼ်လႆႈၼႆၼႃႇ ၸွမ်ၸိုင်ႈတဵင်ႈၸိင်ႇၼေႃႈ လၢတ်ႈဝႃႈၼၼ်ၼႃႇ။ ယဝ်ႉၵေႃႈ တၵ်းႁၼ်ထိုင်ပီႈႁဝ်းၼႆႉ ႁၼ်ထိုင်ၸိူင်ႉႁိုဝ်ၶႃႈ လွင်ႈဝႃႈ ဢၼ်မၼ်းလၢတ်ႈ ၸဝ်ႈလၢတ်ႈဝႃႈ ဢမ်ႇပဵၼ်လႆႈၼၼ်ႉၼႃႇ။ ဢေႃႈ ပေႃးဢဝ်တၢင်းႁၼ်ထိုင်သုၼ်ႇတူဝ်ၶႃႈတႄႉၼေႃႈ တၢင်းႁၼ်ထိုင်သုၼ်ႇတူဝ်ၶႃႈတႄႉ ၶႃႈၵေႃႈယိၼ်းလီယိၼ်းၸူမ်း တီႈဢၼ်ၶဝ် ဢမ်ႇတိဢမ်ႇယွပ်းယဝ်ႉဢႃႈ ႁဝ်းၶႃႈလႆႈသွၼ်လိၵ်ႈတႆးၼႆႉ ပပ်ႉလိၵ်ႈတႆးႁဝ်းၵေႃႈ ၶဝ်ၵေႃႈဢမ်ႇတိဢမ်ႇယွပ်းယဝ်ႉၼႆ ၶႃႈၵေႃႈယိၼ်းၸူမ်း။ ၵွပ်ႈၼႆလႄႈ တေလႆႈသွၼ်ၼႂ်းႁူင်းႁဵၼ်းၼႃႇ ဢမ်ႇသွၼ်ၼႂ်းႁူင်းႁဵၼ်းၼႃႇ ၶႃႈၵေႃႈဢမ်ႇပေႃးမႆႈၸႂ်။ ႁဵတ်းသင်ၼႆ မိူဝ်ႈၵူႈပွၵ်ႈႁဝ်းၶႃႈၵေႃႈသွၼ်မႃးယူႇ ၸွမ်းၼင်ႇပိူင်ၽႂ်ပိူင်မၼ်းၶႃႈၼႃႇ။ မိူၼ်ၸိူင်ႉပီႈၼွင်ႉယၢင်းၶဝ် ပီႈၼွင်ႉမွၼ်းၶဝ်ၼႆၵေႃႈ ၶဝ်ပေႃးမီးထိုင် လိၵ်ႈၶဝ်ၼႆႉ ပိူၼ်ႈမီးထိုင်ၸၼ်ႉ 9 ၸၼ်ႉ 10 ၸၼ်ႉ 11 ၵႂႃႇယဝ်ႉ။ ဢၼ်ၼႆႉ ၶဝ်ၵေႃႈဢမ်ႇလႆႈပိုင်ႈလူင်ပွင်ၸိုင်ႈၶႃႈလူး။ ပိူင်လူင်မၼ်းၼႆႉ ၽႂ်ၶႂ်ႈပွႆႇဝၢင်း ပွႆႇဝၢင်းၵႂႃႇယဝ်ႉၼႆႉ ႁဝ်းၶႃႈၼႆႉလႄႈ ႁဝ်းၶႃႈလူဝ်ႇလႆႈသိမ်းပႅင်း ႁၵ်ႉသႃ ႁဵၼ်းသွၼ်ဢဝ် ႁင်းၽႂ်ႁင်းမၼ်းၼႆၶႃႈၼေႃႈ။ သင်ဝႃႈႁဝ်းၶႃႈဢမ်ႇၶတ်းၸႂ်ၼႆ ႁဝ်းၶႃႈဢမ်ႇၶႂ်ႈႁဵၼ်းၼႆတႄႉ ပိူၼ်ႈၵႃႈၶႂ်ႈ ပိူၼ်ႈၶႂ်ႈပၼ်ႁႅင်းၵၼ်ႁိုဝ်ၵေႃႈယဝ်ႉ မၼ်းမီးတီႈႁဝ်းၶႃႈလႄႈ။ ပေႃးႁဝ်းၶႃႈၶႂ်ႈႁဵၼ်းၼႆတႄႉ ပိူၼ်ႈၶႂ်ႈႁၢမ်ႈတၢပ်ႈႁဵတ်းသီးၵၼ်ႁိုဝ်ၵေႃႈယဝ်ႉ ႁဝ်းၶႃႈၵေႃႈ တင်းတေသွၼ်လႆႈၶႃႈ။ ၵွပ်ႈၼႆ ၶႃႈၵေႃႈ ဢမ်ႇပေႃးမႆႈၸႂ် ဢမ်ႇပေႃးမီးလွင်ႈ တေဝႃႈႁိုဝ်ဢႃႈ ဢမ်ႇပေႃးမီးလွင်ႈမႆႈၸႂ်ၵႃႈႁိုဝ်ၼၼ်ႉၶႃႈၼႃႇၼေႃႈ။ လူင်ပွင်ၸိုင်ႈၶဝ်ပၼ်ၵေႃႈလီ ဢမ်ႇပၼ်ၵေႃႈလီ ပုၼ်ႈၽွၼ်းႁဝ်းၶႃႈၼႆႉ လူဝ်ႇသိုပ်ႇႁဵတ်းၵႂႃႇ ႁဝ်းၶႃႈလူဝ်ႇႁဵတ်း။ ဢေႃႈၶႃႈ ယိၼ်းၸူမ်းၶႃႈ ပီႈ။ ဢေႃႈၶႃႈ မႂ်ႇသုင်ၶႃႈ။